ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၵေႃႉလႂ်ၽႂ်သေဢမ်ႇဝႃႈၼေႃႈ။ သင်ဝႃႈၶႂ်ႈယိုၼ်ႈႁဵတ်းသီဢၢင်ႇတၢင်းႁဝ်းၼႆ ၵပ်းသိုပ်ႇတွင်ႈထၢမ်မႃးလႆႈၼေႃႈ။ မိူဝ်ႈၼႆႉၵေႃႈ ဢွၼ်မႃး 11 12 ၵေႃႉၼေႃႈ။ ယဝ်ႉၵေႃႈ ဝၼ်းထီႉ 21 ၵေႃႈ တေဢွၼ်မႃးထႅင်ႈ 40 ၵေႃႉၶႃႈၼေႃႈ။ တႄႇဢဝ်ၼႆႉၵေႃႈ ဢႃးထိတ်ႉၼႃႈၵေႃႈ တေဢွၼ်မႃးထႅင်ႈ တႄႇဢဝ်ၼႆႉၵႂႃႇၵေႃႈ တေဢွၼ်မႃးထႅင်ႈ ၵူႈဢႃးထိတ်ႉၼေႃႈ။ ၼိုင်ႈဢႃးထိတ်ႉၼႆႉလႄႈ တေလႆႈမႃး 3 ဝၼ်း ၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၸိူဝ်းလႂ်ၽႂ်ၶႂ်ႈပၼ်ႁႅင်းတၢင်းႁဝ်းၶႃႈၼႆၵေႃႈ ၵပ်းသိုပ်ႇမႃးလႆႈ။ တၢင်းႁဝ်းၶႃႈ ဝူၼ်ႉဝႃႈဝႆးၼေႃႈ။ ပေႃးဝႃႈပီႈၼွင်ႉႁဝ်းၶဝ် ၸၢႆႇငိုၼ်းမႃး ႁဝ်းၶႃႈၸၢႆႇသႄႇဝႅၼ်ႇ၊ ပေႃးၸၢႆႇသႄႇဝႅၼ်ႇ ပေႃးၶၢမ်ႈၶိုၼ်းၵႂႃႇလႆႈၵေႃႈ ပေႃးႁဝ်းၸွင်ႇၶိဝ်းလႆႈတီႈသုၼ်သမုတ်ႉသႃၶွၼ်းၵေႃႈ ပီႈၼွင်ႉႁဝ်းၶဝ်ၵေႃႈ ၶဝ်ႈလႆႈၼေႃႈ။ ၵွပ်ႈၼၼ်လႄႈ ၸိူဝ်းဢၼ်တေႃႇဝႆႉႁဵတ်းၵၢၼ်ဝႆႉတၢင်ႇတီႈၵေႃႈလီ မႃးတေႃႇတၢင်းႁဝ်းၵေႃႈလီၼႆႉ သင်ဝႃႈၶႂ်ႈယိုၼ်ႈၼႆ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ မၢႆၾူၼ်းၶႃႈႁဝ်း တေပၼ်ဝႆႉ တၢမ်းဢၼ်တီႈၶႃႈလူင်းဝႆႉ ၼႂ်းၾဵတ်ႉၼေႃႈ၊ ဢမ်ႇဝႃႈၼႂ်းၾဵတ်ႉ ဢမ်ႇဝႃႈၼႂ်းယူႇထုပ်ႉ ဢမ်ႇဝႃႈၼႂ်းတိၵ်ႉတွၵ်ႉၼႆ ထူဝ်းႁႄ ၵပ်းသိုပ်ႇမႃးလႆႈ။ ႁဝ်းၶႃႈႁပ်ႉတီႈၵုင်းထဵပ်ႈလႄႈႁိမ်းႁွမ်းၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶဝ် ၵေႃႉလႂ်ၽႂ်ၶႂ်ႈပၼ်ႁႅင်းၼႆၵေႃႈ ၵပ်းသိုပ်ႇထၢမ်မႃးလႆႈတီႈမၢႆၾူၼ်း 0877325905။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်သုၼ်သမုတ်ႉသႃၶွၼ်းၶႃႈၼေႃႈ။ ယဝ်ႉၵေႃႈ တေပၵ်းမူတ်ႇလူဝ်းၶေးသျိၼ်းလူင်းဝႆႉပၼ်ပႃးႁေ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။